မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2026 မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၽေးသၽႃႇဝၶႃႈၼေႃႈ။ တေလႆႈဝႃႈ လီၵူဝ်တႄႉၶႃႈၼႃႇ ပီႈၼွင်ႉႁဝ်း တူၺ်းလူး သဝ်ၾႆးၾႃႉလူမ်ႉ တဵင်သႂ်ႇၵႃးဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၽူဝ်းၵႅဝ်ႈ လႆႈႁပ်ႉတိူင်ႇလၢတ်ႈဝႃႈ လူမ်းလႅင်ႉလူင် ၽတ်ႉၶဝ်ႈႁၢဝ်ႈႁႅင်းၶႃႈ ထိုင်တီႈတိူဝ်ႉၶိူၵ်ႈတေႃႇ သဵၼ်ႈတၢင်းသၢႆတၢင်းၶႃႈၼေႃႈ။ ဢိင်ၼိူဝ်လူမ်းၼႆႉ မၼ်းႁႅင်းၼႃႇဢလႃး သေၵေႃႈၼႆ ဢၼ်ပဵၼ်သဝ်ၾႆးဝႃႈၸိူင်ႉၼႆၵေႃႈ လူမ်ႉၶႃႈ လူမ်ႉတဵင်သႂ်ႇတၢင်းဝႃႈ လူမ်ႉတဵင်သႂ်ႇႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လူမ်ႉတဵင်သႂ်ႇလူတ်ႉၵႃး ဢၼ်ၵႂႃႇၵႂႃႇမႃးမႃး ၼိူဝ်သဵၼ်ႈတၢင်းသၢႆတၢင်း ထိုင်တီႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၵႂႃႇ သွင်ထိုင်သၢမ်ၵေႃႉ ၸိူင်ႉၼႆၶႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵပ်းသၢၼ်တင်းၾၢႆႇၸွႆႈထႅမ်လၢႆလၢႆၾၢႆႇသေ လူင်းပိုၼ်ႉတီႈပၼ်လွင်ႈတၢင်းၸွႆႈထႅမ်ၵႂႃႇၼႆဢေႃႈ။ လႆႈႁူႉဝႃႈ သဝ်ၾႆးဢၼ်လူမ်ႉၼႆႉၶႃႈ မီးမွၵ်ႈ 10 တူၼ်ႈၶႃႈ။ ပေႃးယဝ်ႉၵေႃႈ မီးသဝ်ၾႆးလူမ်ႉတဵင်သႂ်ႇၵႃးပႃးၸွမ်းလၢႆလၢႆလမ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လူမ်ႉတဵင်သႂ်ႇသႅင်ႇလၢၼ်ႉၵႃႉ လႄႈ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ဢၼ်မီးဝႆႉယူႇတီႈႁိမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉထႅင်ႈ ပဵၼ်လၢႆလၢႆလင်ၼႆဢေႃႈ။ တွၼ်ႈတႃႇၵူၼ်းဢၼ်ၸဵပ်းတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃယဝ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၶဝ်ႈၸွႆႈထႅမ်သေၵေႃႈ မိူၼ်ၸိူင်ႉဝႃႈ ၵႅတ်ႇၶႄ ႁႃလၢႆးတၢင်း ယဝ်ႉၵေႃႈ ၵႄႈလိတ်ႈလွင်ႈၶွင်ႉၶမ် ဢၼ်ၵိူတ်ႇၶိုၼ်ႈပဵၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶၢႆႉသဝ်ၾႆးဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈၶၢႆႉသဝ်ၾႆးဝႃႈသင်ဝႃႈ ၸတ်းၵၢၼ်တၢင်းပွတ်းတွၼ်ႈၸိူဝ်းပုၼ်ႉၵေႃႈ လႆႈတတ်းၾႆးၵွၼ်ႇၼၼ်ႉၼႃႇၼေႃႈ ထိုင်တီႈႁဵတ်းႁႂ်ႈၾႆးၾႃႉလပ်းမွတ်ႇတၢင်းပွတ်းတွၼ်ႈပုၼ်ႉယူႇၼႆၶႃႈဢေႃႈ။ ၵေႃႈတိူဝ်ႉၶိူၵ်ႈလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁၼ်ၶႅပ်းႁၢင်ႈယဝ်ႉၵေႃႈ တူၵ်းၸႂ်ၼႃႇၶႃႈၼႃႇ။ ပီႈၼွင်ႉႁဝ်းၸွင်ႇတူၵ်းၸႂ်မိူၼ်ၶႃႈၵေႃႈ ဢမ်ႇႁူႉဝႃႈ မိူၼ်ၼင်ႇ တူဝ်ယၢင်ႇမၼ်းၼေႃႈ ယူႇယူႇ ႁဝ်းႁေႃႈလူတ်ႉႁေႃႈၵႃးၵႂႃႇၸွမ်းတၢင်းယူႇလီလီၼႆ သဝ်ၾႆးလူမ်ႉလူင်းမႃးၸိူင်ႉၼႆ တေႁိုဝ်ၶႃႈၼႃႇ။ ဢူဝ်း ပဵၼ်ၸႂ်ဢမ်ႇလီၸွမ်းတႄႉၶႃႈၼေႃႈ။ ၽေးသၽႃႇဝပၢၼ်မိူဝ်ႈလဵဝ်ၼႆႉ မၼ်းႁၢဝ်ႈမၼ်းႁႅင်း မၼ်းၵျၢမ်းၼႃႇၶႃႈၼႃႇ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈ။ တေယွၼ်းဢဝ်ၶႅပ်းႁၢင်ႈၼႄဝႆႉ ၸိူင်ႉၼႆသေၼႆၼေႃႈ။ ပဵၼ်လွင်ႈတၢင်းယုမ်ႇၽိတ်း ၼႂ်းပုတ်ႉထၽႃႇသႃႇ ဢမ်ႇလႆႈသွၼ်လွင်ႈယုမ်ႇယမ်ၸိူင်ႉၼႆဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ပၢင်ၽဝ်ၶၢပ်ႈတူဝ် လုပ်ႇၵူၼ်း 2000 ပၢႆၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၵူၼ်းလၵ်ႉဢၼ်ဝႃႈၼႆႉ ဢမ်ႇလီၼေႃႈၼႆ မႅၼ်ႈယဝ်ႉၶႃႈ။ မႃးထႅင်ႈၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၵူႈဝၼ်းၶႃႈၼႆဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇဝၢၼ်ႈႁႆး မိူင်းသူႈၶႃႈဢေႃႈ။ ၵူၺ်းႁဝ်းဢမ်ႇႁူႉဢမ်ႇငိၼ်းၶႃႈၼႃႇ တေဢမ်ႇပေႃးႁႅင်းၶႃႈယူႇၼေႃႈဝႃႈ။ ၸႂ်ႈယဝ်ႉၶႃႈ ဢမ်ႇပေႃးႁႅင်းၵႃႈႁိုဝ်ၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ၶၢဝ်ႇငၢဝ်းၼႆႉ လမ်ႇလွင်ႈလႄႈ ၸမ်တူဝ်တႄႉၼႆ မႅၼ်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တီႈၼႂ်းမိူင်းထႆးၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတေၶဵင်ႈၶႅင်ၵူတ်ႇထတ်းႁၢဝ်ႈႁႅင်းပတ်းပိုၼ်ႉတူဝ်မိူင်းၼႃႇ။ ဢၼ်ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းပၼ် ႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိၶႃႈၼေႃႈ။ ၸိူဝ်းဢၼ်ဝတ်းဝႂ်ဢမ်ႇတဵမ်ထူၼ်ႈႁႃႉ ဢမ်ႇၼၼ်ၵေႃႈ ၼႂ်းဝတ်းဝႂ်ၼႆႉ တႅမ်ႈဝႆႉတီႈၼိုင်ႈ ၸဝ်ႈၵဝ်ႇသမ်ႉႁဵတ်းၵၢၼ်ထႅင်ႈတီႈၼိုင်ႈလႄႈ ၸိူင်ႉၼႆၼေႃႈ။ ပေႃးဝႃႈပိူၼ်ႈထတ်းမႃးၼႆၵေႃႈ ဢမ်ႇသင်ထုၵ်ႇၵေႃႈ ၵူဝ်ၺႃးဢဝ်တၢင်းၽိတ်း ႁဵတ်းၸိူင်ႉၼႆၶႃႈ။ သေယဝ်ႉၵေႃႈ ၵူၼ်းတီႈဢၼ်တေပွၵ်ႈဢႅဝ်ႇၶိုၼ်းႁိူၼ်းဝႃႈသင်ဝႃႈ ၸိူင်ႉၼႆၵေႃႈ ႁႂ်ႈလႆႈထွမ်ႇတူၺ်းၶၢဝ်ႇငၢဝ်း ယဝ်ႉၵေႃႈ ထၢမ်တူၺ်းသၢႆငၢႆငဝ်းလၢႆးၼႂ်းပိုၼ်ႉတီႈတႃႇသေႇၵေႃႈလီၶႃႈၼႃႇ။ မီးၵူၼ်းတီႈဢၼ်ပိူၼ်ႈၶပ်ႉၶိုင်ၸွမ်းၶၵ်ႉၸွမ်းတွၼ်ႈ ႁႅဝ်ၵေႃႈ ပွၵ်ႈဢႅဝ်ႇႁိူၼ်းၽွင်းလိူၼ် 5 ၼၼ်ႉၼႃႇ။ သေယဝ်ႉၵေႃႈ ၸိူဝ်းၶဝ်ၼႆႉ ဢမ်ႇလႆႈၶႂၢင်ႉ ပိူဝ်ႈတႃႇၵႂႃႇႁဵတ်းၵၢၼ်ၼွၵ်ႈမိူင်းၶိုၼ်း မီးယူႇမွၵ်ႈ 600 ပၢႆ ၸိူဝ်းၼႆႉၼႆဝႃႈၼႆ။ ဢေႃႈ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တၢင်ႉယၢၼ်း ၼမ်ႉမၼ်း 1 လီႇတႃႇၼႆႉ 11,000 ၶႃႈ။ ဢေႃႈ ဝႃႈၼၼ်ၼေႃႈ။ တေလႆႈဝႃႈ ယင်းတိုၵ်ႉၵႃႈယူႇၼေႃႈ ၸွင်ႇဝႃႈၼၼ်ၶႃႈႁႃႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးတူၺ်းလၢႆးမၼ်းတႄႉ တၢင်းၵမ်ႇၽႃႇၵေႃႈ တေယွမ်းသႂ်ႇငိုၼ်းပၼ်ဢီႇရၢၼ်းယူႇၵူႈမိူင်းလႄႈ ဢမေႇရိၵၢၼ်ႇတေၸၢင်ႈသုမ်းဢီႇရၢၼ်းၵေႃႈပဵၼ်လႆႈဢေႃႈဝႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်ႁေႃႈၼေႃႈ ၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽေးသၽႃႇဝ ၾႃႉၽႃႇၼႆႉ လီၵူဝ်ၼႃႇၶႃႈၼေႃႈ ဢမ်ႇၸၢင်ႈၵႂႃႇဢဝ်လိူင်ႈတီႈၽႂ်ၶႃႈၼေႃႈ။ တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆႉ ဢမ်ႇပႆႇယၢမ်ႈႁၼ်ၾႃႉၽႃႇ ၵူၼ်းႁႂ်ႈပေႃးလႆႈသုမ်းသၢႆၸႂ်ယွၼ်ႉသေပွၵ်ႈၶႃႈ။ ပေႃးယဝ်ႉၵေႃႈ ယွၼ်းသူးယႃႇႁႂ်ႈလႆႈပဵၼ်ၶႃႈၼေႃႈ ၼႆၶႃႈၼေႃႈ။ ယွၼ်းသူးယႃႇႁႂ်ႈလႆႈပဵၼ်လႆႈမီးၶႃႈၼေႃႈ ၼႆ မႅၼ်ႈယဝ်ႉၶႃႈ။ ယွၼ်းသူးယႃႇပေႁႂ်ႈလႆႈပဵၼ် ၾႃႉၽႃႇၼႆႉ လီၵူဝ်ၼႃႇ ယႃႇပေဝႃႈၽႃႇလႃႇၼေႃႈ တေႃႈၼင်ႇလႆႈငိၼ်းသဵင်မၼ်းၵေႃႈ သမ်ႉပေႃးလီၵူဝ်ၼႃႇယဝ်ႉၶႃႈၼႃႇ။ မႃးထႅင်ႈၶႃႈ ဢူဝ်း သႅၼ်မီးတႄႉၼေႃႈဝႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၽူႈၸၢႆး မီးမေးယူႇယဝ်ႉ သမ်ႉၵႂႃႇပဵၼ်မေးမုၼ်ၸဝ်ႈထႅင်ႈၼႆၶႃႈၼေႃႈ။ မီးၸွတ်ႇမီးၸေးၼႃႇ မိူင်းၵူၼ်းလူင်ၼႆႉ မၼ်းတေၵွင်ႉၵဵဝ်ႇၵၼ်လႄႈ ႁိုဝ်ၵေႃႈဢမ်ႇႁူႉယဝ်ႉၶႃႈၼေႃႈ ပီႈၼွင်ႉၶႃႈ။ မိူင်းၵူၼ်းလူင်ၼႆႉ မီးၸေးၵေႃႈၸေးမႃး ၽေးသၽႃႇဝၵေႃႈ ၵျၢမ်းၵေႃႈၵျၢမ်းမႃးၼႆ မၼ်းသူၼ်ၸိၼ်းသႃႇၼွင်ႉၵႂႃႇ သဵင်ႈမူတ်း ႁဵတ်းၸိူင်ႉၼႆၶႃႈၼေႃႈ။ သၢႆငၢႆငဝ်းလၢႆး တေပဵၼ်ႁိုဝ်ပဵၼ်ႁႃၵႂႃႇထႅင်ႈၼႆၼေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇ။ မိူဝ်ႈလဵဝ် AI ၵေႃႈမႃးႁႅင်းၶႃႈၼေႃႈ။ AI ဢၼ်မႃးႁႅင်းၼႆႉၵေႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇ လၢႆလၢႆတီႈလၢႆလၢႆတွၼ်ႈ ပိူင်လူင်မၼ်းတႄႉၵေႃႈ ၵူၼ်းႁဵတ်းၵၢၼ်ၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ဝဵင်းသီႇသႅင်ႇ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ မႂ်ႇသုင်ၵၢင်ၼႂ်ၸဝ်ႉၶႃႈ ၼႆၼေႃႈ တွင်ႈတၵ်ႉၵၼ်မႃးလႄႈၶႃႈ။ မႃးထႅင်ႈၶႃႈ မႅၼ်ႈယဝ်ႉၶႃႈ ၵူၼ်းႁဝ်းမၢင်ၸိူဝ်းၼႆႉ ပေႃးႁၼ်ပိူၼ်ႈမီး သမ်ႉၶီႈၵေႉ ဢမ်ႇမႅၼ်ႈၸႂ်ဝႃႈ ပေႃးႁၼ်ပိူၼ်ႈၶၢၼ်ၸႂ် သမ်ႉသေႇၼႄႇဢေႃႈၼႆ။ ၼၼ်ႉယဝ်ႉဝႃႈ ၵွပ်ႈပိူဝ်ႈၼၼ်ၼေႃႈ ႁဝ်းလူဝ်ႇႁဵတ်းသင်ၵေႃႈ ႁဝ်းႁဵတ်းၵႂႃႇၶႃႈ ႁဝ်းယႃႇပေပေႃးဢဝ်ၵႂၢမ်းပိူၼ်ႈမႃးသႂ်ႇၸႂ်ၼႃႇ ၼႆၶႃႈၼေႃႈ။ ဢၼ်ႁဵတ်းသင်လႄႈဝႃႈၸိူင်ႉၼႆ ၵူၼ်းမၢင်ၵေႃႉၼႆႉ ပေႃးဝႃႈၶဝ်မီးဢၶတိၼႆ ၶဝ်တိုၼ်းဢမ်ႇႁၼ်လီသေမဵဝ်းႁဵတ်းၼႆၶႃႈၼေႃႈ။ ၵူၼ်းတီႈဢၼ်မီးဢၶတိတေႃႇႁဝ်း ဢမ်ႇၼၼ်ၵေႃႈ ၵူၼ်းတီႈဢၼ်ဝူၼ်ႉၵႂႃႇၼႂ်းတၢင်းတီႈပဵၼ် ၼႅၵ်ႉၵႃႇတိပ်ႉ ဝႃႈသင်ဝႃႈၸိူင်ႉၼႆၼႆ ပိူၼ်ႈယုမ်ႉတေႃႇၵေႃႈ သမ်ႉဝႃႈပိူၼ်ႈႁဵတ်းၵႅင်ႈ ႁဵတ်းၸိူင်ႉၼႆ ပိူၼ်ႈၸွႆႈထႅမ်ၵေႃႈဝႃႈပိူၼ်ႈ ၶႂ်ႈလႆႈၼႃႈၶႂ်ႈလႆႈတႃဝႃႈ ပေႃးဝႃႈပိူၼ်ႈဢမ်ႇတၵ်ႉသီႉတၵ်ႉသဵင် ၶဝ်သမ်ႉဝႃႈပိူၼ်ႈ ႁွင်ႉဝႃႈၸိူင်ႉႁိုဝ် ပေႃးပိူၼ်ႈတၵ်ႉသီႉတၵ်ႉသဵင် ၶဝ်သမ်ႉဝႃႈပိူၼ်ႈၶႃၵႄႇ ပိူၼ်ႈဢမ်ႇသူၼ်ၸႂ်ၶဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈပိူၼ်ႈလၢတ်ႈၼမ် သမ်ႉဝႃႈပိူၼ်ႈ လၢတ်ႈၵႄႈတူဝ်ဝႃႈၸိူင်ႉႁိုဝ် မၼ်းၵေႃႈဢမ်ႇလီၼႆၶႃႈၼေႃႈ။ ႁဵတ်းလီတၢၼ်ႇႁိုဝ်ၵေႃႈ ၶဝ်ဢမ်ႇႁၼ်လီ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉႁဝ်းၶႃႈ ႁူပ်ႉထူပ်းၺႃးၵူၼ်းၸိူင်ႉၼင်ႇၼႆၼႆၸိုင် ယႃႇပေၵႂႃႇသဵင်ႈၶၢဝ်းယၢမ်း ယဝ်ႉၵေႃႈ ယႃႇပေၵႂႃႇသူၼ်ၸႂ်ယဝ်ႉၶႃႈ။ ၵူၼ်းၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ႁဝ်းၶႃႈႁႂ်ႈၵူၼ်းၵူႈၵေႃႉၵေႃႉ ႁၼ်လီလႄႈ ႁၵ်ႉပႅင်းႁဝ်းၵူႈၵေႃႉ မၼ်းဢမ်ႇပဵၼ်လႆႈၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဝႆႉၵႃႈၶၼ် ၵူၼ်းတီႈဢၼ်ပိူၼ်ႈလီတေႃႇႁဝ်း ဝူၼ်ႉလီတေႃႇႁဝ်း ၵႃႈၼၼ်ႉၵူၺ်းၼႆၶႃႈ ႁဝ်းၵေႃႈတေဢမ်ႇလႆႈတိူဝ်ႉၸႂ်ၼႆၼေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ႁႃႉ မၢင်ၵေႃႉၼႆႉ ပီႈၼွင်ႉႁဝ်းၶႃႈၼႆႉၵေႃႈ မီးလွင်ႈဢီးလူၼိူဝ်ၶဝ် ႁၵ်ႉပႅင်းၼိူဝ်ၶဝ်ၼေႃႈ ၶတ်းၸႂ်ၸွႆႈထႅမ် ၸွႆႈထႅမ် ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇႁၼ်လီၶႃႈၼေႃႈ ဢမ်ႇႁၼ်လီၵူၺ်းဢမ်ႇၵႃး ဢမ်ႇႁၼ်ၵႃႈၶၼ် မၢင်ၸိူဝ်းၵေႃႈ ႁမ်ႉပၢႆသေႇပၢႆၼႄးပၢႆဝႃႈ ဝႃႈသင်ဝႃႈ ႁဵတ်းၸိူင်ႉၼႆလူးၵွၼ်ႇ ဢမ်ႇသင်ထုၵ်ႇ မၢင်ၸိူဝ်းၼႆႉ ႁမ်ႉၶတ်းၸႂ်ယႃႉပိူၼ်ႈၶိုၼ်းႁႄႉၼႆႉ။ ပေႃးဝႃႈပီႈၼွင်ႉႁဝ်းၶႃႈ သမ်ႉယင်းတိုၵ်ႉဢီးလူၶဝ်ႁႄႉၵေႃႈ ၶႂ်ႈသိုပ်ႇၸွႆႈၶဝ်ယူႇ ႁဵတ်းၼႆၼေႃႈ မၢင်ၵေႃႉတေမီးၸိူင်ႉၼႆ။ ၵူၺ်းၵႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ ၵူၼ်းတီႈဢမ်ႇႁၼ်ၵႃႈၶၼ်လွင်ႈလီ ပီႈၼွင်ႉႁဝ်းၶႃႈၼၼ်ႉ သမ်ႉတေလႆႈၵႂႃႇသႂ်ႇၸႂ်ၶဝ်ႁႄႉၼေႃႈ ၵေႃႈဢမ်ႇလူဝ်ႇသႂ်ႇၸႂ်ႁႄႉၵေႃႈ ၵႂႃႇသႂ်ႇၸႂ်လုမ်းလႃးၵူၼ်းတီႈဢၼ်ပိူၼ်ႈလီတေႃႇႁဝ်းၼၼ်ႉလႄႈၼႆၼေႃႈ။ ၶၢဝ်းယၢမ်းၼႆႉ မီးၵႃႈၶၼ်ၼႆဢေႃႈ။ မႃးထႅင်ႈၶႃႈ မိူင်းသူႈမၢင် ဢေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ယဝ်ႉၵေႃႈ ပၼ်တၢင်းႁၼ်ထိုင်မႃးဝႃႈ ထွမ်ႇယူႇတီႈတၢင်းပွတ်းတွၼ်ႈ မိူင်းသူႈတၢင်ႉယၢၼ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဝ်းတႄႉ 3 မူင်း 30 မိၼိတ်ႉ တိုၼ်ႇယဝ်ႉၶႃႈ။ ဢူဝ်းႁူဝ်း တိုၼ်ႇၸဝ်ႉၼေႃႈၼေႃႈ ၸဝ်ႉတႄႉၸဝ်ႉဝႃႈ ႁဵတ်းသင်လႄႈ ပေႉတိုၼ်ႇၸဝ်ႉၶႃႈၼႆႉ ယွၼ်းထၢမ်ဢိတ်းၸွင်ႇလႆႈၶႃႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႂ်ႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူၺ်းၶႃႈ ဢမ်ႇသူႈပႃးၶၢဝ်ႇသိုၵ်းၶၢဝ်ႇသိူဝ် မိူင်းႁဝ်းလီၸၢၼ်ႈၼႃႇ လွင်ႈသိုၵ်းမိူင်းႁဝ်းတႄႉ မီးလၢႆမူႇလၢႆၸုမ်း မီးလၢႆၸၢဝ်းၶိူဝ်းၼႃႇပူၼ်ႉၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ ပီႈသၢဝ်ႁဝ်း။ ဢေႃႈၶႃႈ ယိၼ်းၸူမ်းၼမ်ၼမ် တီႈပၼ်ႁႅင်းၶႃႈၼေႃႈ။ တေလႆႈဝႃႈ ပၼ်ႁႅင်းမႃးၸဵမ်မိူဝ်ႈတႄႇ ၶၢဝ်ႇသၢႆမွၵ်ႇႁွမ်တႄႇပုၼ်ႉၶႃႈၼေႃႈ ၸွင်ႇမႅၼ်ႈၶႃႈ။ မိူဝ်ႈလဵဝ်ၼႆႉ လၢႆပီယဝ်ႉၶႃႈၼႆႉ။ ပီႈသၢဝ်ႁဝ်းၼႆႉၵေႃႈ တေၵႆႉတွင်းဝႃႈ ဢူဝ်း ၶွပ်ႈၶူပ်ႇထႅင်ႈပီယဝ်ႉၼႃႇ ဝႃႈၸိူင်ႉဝႃႈၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႅၼ်ႈတႄႉၶႃႈ ပီႈသၢႆမွၵ်ႇႁွမ် တူဝ်ထူပ်းၶႃႈ ပဵၼ်ဝႆႉၸိူင်ႉၼႆဝႃႈ။ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ မၼ်းၵေႃႈမီးၸဵပ်းမီးၸွၼ်ႇၼႃႇၶႃႈ။ ၼင်ႇႁိုဝ်ႁဝ်းၶႃႈတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႆၵေႃႈ ႁဝ်းဢမ်ႇၸၢင်ႈၵႂႃႇၵုမ်းၵမ်ပိူၼ်ႈလႆႈၼေႃႈ၊ ႁဝ်းလူဝ်ႇၵုမ်းၵမ်ၸႂ်တူဝ်ၸဝ်ႈၵဝ်ႇႁဝ်းၵူၺ်းၼႆၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ၊ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မိူဝ်ႈလဵဝ်ၼႆႉၶႃႈ ဢဝ်သၢႆမွၵ်ႇႁွမ်ၼႆႉၵေႃႈ ၶတ်းၸႂ်မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ပဵၼ်တွၼ်ႈပဵၼ်တွၼ်ႈၶႃႈၼႃႇ။ မၢင်ပွၵ်ႈမၼ်းဢမ်ႇလႄႈ ယဝ်ႉၵေႃႈ ၶႃႈဢမ်ႇၸၢင်ႈတဵၵ်းႁူဝ်ၸႂ်ပၼ် ႁဵတ်းၸိူင်ႉၼႆၼႆႉ မႃးထႅင်ႈၶႃႈ။ မၼ်းဢမ်ႇၸႂ်ႈတၢင်းလၢႆးပုတ်ႉထၽႃႇသႃႇၼႆၼေႃႈ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ ၶၢဝ်ႇလွင်ႈၼႆႉၶႃႈၵေႃႈ တိုၵ်ႉယၢမ်ႈငိၼ်းပီၼႆႉၵူၺ်းၶႃႈၼႃႇ။ မိူဝ်ႈၵူႈပွၵ်ႈၵေႃႈ မိူၼ်ႁၢင်ႈဢမ်ႇယၢမ်ႈငိၼ်းၶႃႈၼႃႇ။ ဢၼ်ပိူၼ်ႈၸတ်းႁဵတ်းပၢင်ၽဝ်လုပ်ႇၵူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆဢႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၵူႈဝၼ်းၶႃႈ။ ၵူၺ်းဢမ်ႇပေႃးလႆႈၶွမ်းမႅၼ်ႉၶႃႈ။ ဢေႃႈ ဝႃႈၼၼ်ႁႃႉ။ ပေႃးတၼ်းတၼ်းၵေႃႈ ၶွမ်းမႅၼ်ႉၶႃႈလႄႈ ပၼ်ဢဵၼ်ပၼ်ႁႅင်းၵၼ်ၼေႃႈ တွင်ႈတၵ်ႉၵၼ် ၸိူင်ႉၼႆၶႃႈၼႃႇ။ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၵေႃႈ တွင်ႈထၢမ်မႃးလႆႈၼႆၶႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ ယူႇတီႈၵျွၵ်ႉမႄးသေ ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢမ်ႇပႆႇယၢမ်ႈမီးၶႃႈယဝ်ႉ ပွတ်းပွၵ်ႉႁဝ်းတႄႉ ယွၼ်ႉၼၼ်ဢမ်ႇႁူႉၶႃႈၼႆၼေႃႈ။ ဢေႃႈ ဢမ်ႇမီးၵေႃႈလီယဝ်ႉၶႃႈ။ ၽေးၾႃႉၽႃႇၼႆႉၶႃႈၼေႃႈ မၼ်းလီၵူဝ်ၼႃႇၼေႃႈ ၼႂ်းပီၼႆႉၼႆႉ ဢူဝ်ႈ ဢၼ်ၽႃႇသႂ်ႇႁိူၼ်းၵေႃႈဝႃႈ ဢဝ်ၾႆးမႆႈဝႃႈသင်ဝႃႈ ဢူဝ်ႈ ဝူၼ်ႉယဝ်ႉၵေႃႈ ၶႂ်ႈလီၵူဝ်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ၸုမ်းၶႄႇဢၼ်ဝႃႈ တေမီးၵူၼ်းႁဵတ်းလီၵေႃႈ မီးတီႈႁဵတ်းႁၢႆႉ မီးၼမ်ၼႃႇၼေႃႈဝႃႈ။ ဢေႃႈ ဢၼ်ၼႆႉၶႂ်ႈဝႃႈ ၸုမ်းၶႄႇဢၼ်ဝႃႈ ၵူၼ်းႁဵတ်းလီၵေႃႈမီး ၵူၼ်းႁဵတ်းႁၢႆႉၵေႃႈမီးၼႆၶႃႈ။ ဢေႃႈၶႃႈ ဢေႃႈ ၸႂ်ႈဢေႃႈ ဝႃႈၵူၼ်းၶိူဝ်းလႂ်ၵေႃႈယဝ်ႉၶႃႈၼေႃႈ မၼ်းၵေႃႈတေမီးတင်းၵူၼ်းလီလႄႈၵူၼ်းလီ ဢၼ်ဝႃႈၼၼ်ႉယဝ်ႉၶႃႈ။ မႃးထႅင်ႈၶႃႈ ႁဵတ်းၽၵ်းသေထွမ်ႇၶႃႈ ၵူႈဝၼ်းၶႃႈ။ ဢေႃႈ ဢၼ်ၼၼ်ႉၶႃႈ ႁဵတ်းၽၵ်းသင်ၶႃႈၼေႃႈ ႁဵတ်းၵိၼ်ၶဝ်ႈၽၵ်းသင်ၵၼ်ၽွင်ႈ ဢုပ်ႇလၢတ်ႈၼႄၵၼ်မႃးလႆႈၼႆၶႃႈၼေႃႈ။ ၶႃႈႁဝ်းတေၸၢင်ႈဢဝ်ယိူင်ႈပီႈၼွင်ႉႁဝ်းၼႆၶႃႈၼေႃႈ ႁဵတ်းယိူင်ႈပီႈၼွင်ႉႁဝ်းၼႆၼႃႇ။ ၶႃႈၵေႃႈႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းၶႃႈၼႃႇ မိူဝ်ႈလဵဝ်ၼႆႉ ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်း မၼ်းၵေႃႈလီၵျေႃႇယူႇမိူၼ်ၵၼ်ၼႆၼႆၶႃႈၼေႃႈ။ ပေႃးဢမ်ႇႁဵတ်းတႄႉ ႁဝ်းၵေႃႈမိူၼ်ၸိူင်ႉဝႃႈ ဢမ်ႇၶႂ်ႈႁဵတ်းဝႃႈ ယဝ်ႉၵေႃႈ ဢမ်ႇမေႃႁဵတ်းယူႇႁဵတ်းၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈႁဵတ်းၵႂႃႇတႄႉတႄႉၼႆ မၼ်းၵေႃႈသမ်ႉယၢမ်ႈၵႂႃႇၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ တၢင်းယၢၼ်ႁဝ်းတႄႉ ဢမ်ႇသိုဝ်ႉယၢပ်ႇ သိုဝ်ႉလႆႈၵူႈတီႈ ၵူၺ်းလႆႈသိုဝ်ႉၶႃႈဢေႃႈ ဝႃႈၼၼ်ၼေႃႈ။ ပေႃးဢမ်ႇလႆႈသိုဝ်ႉယၢပ်ႇၵေႃႈ လီယဝ်ႉၶႃႈ ၸူမ်းၸွမ်းၶႃႈၼႃႇ။ မႃးထႅင်ႈၶႃႈ လူင်းယဝ်ႉၶႃႈ ပီႈသၢႆမွၵ်ႇႁွမ်။ ဢေႃႈ ၸႂ်ႈႁႃႉ ဢေႃႈ ၸူမ်းၸွမ်းယဝ်ႉၶႃႈ။ ပေႃးၼၼ် 1 လီႇတႃႇၼႆႉ 9000 ၵူၺ်းယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၸွမ်းယဝ်ႉၶႃႈ ပေႃးဝႃႈမၼ်းလူင်းယဝ်ႉၼႆၵေႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇၵၼ်ယူႇတီႈလႂ် တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ မႂ်ႇသုင်ၵူႈၸဝ်ႈ ၼႂ်ဝၼ်းၶမ်ႈ ႁႂ်ႈမီးလွင်ႈမူၼ်ႈသိူဝ်းသေၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တွင်ႈတၵ်ႉၵၼ် ယဝ်ႉၵေႃႈ ယွၼ်းသူးပၼ်ၵၼ်ၶႃႈၼေႃႈ။ ႁပ်ႉလွင်ႈလီလီ ၽေႃႇသီႇတိပ်ႉ ၼႆၶႃႈၼေႃႈ။ ပေႃးဝႃႈ ၸၢတ်ႈပၢၼ်ႁဝ်းၼႆႉ မၼ်းလူဝ်ႇယူႇလူၺ်ႈမီးတၢင်းသိူဝ်းၶႃႈ။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇပဵင်းပေႃးႁၢၼ်ႉၸႂ် ၼႂ်းၸၢတ်ႈပၢၼ်ႁဝ်း ဢၼ်ဝႃႈၼၼ်ႉယဝ်ႉၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸၢင်ႉၼႆႉ ဢလူၺ်း ပေႃးဝႃႈတေႃးသမၼ်းဢွၵ်ႇမႃးၵေႃႈ ၵျၢမ်းတႄႉၼႆၶႃႈၼေႃႈ။ ယုၵ်ႉၵႃးသမ်ႉပေႃးလႆႈ မၼ်းၵေႃႈလႅပ်ႈတေႁႅင်းၼႃႇၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸၢင်ႉဢၼ်ၸၢင်ႈဢွၵ်ႇတေႃးသၸႂ်လမ်သေ ႁဵတ်းတီႈၵူၼ်းၼၼ်ႉ မၼ်းၵႆႉပဵၼ်ၸၢင်ႉၶႂ်ႈၸွမ်းၽွၵ်ႈဢိူဝ်ႈၼႆဢေႃႈ ဝႃႈၼၼ်ၶႃႈ။ မိူဝ်ႈလဵဝ်ၼႆႉပဵၼ်ၶၢဝ်းၾူၼ်ၼေႃႈ ၶၢဝ်းမႆႈတေၶဝ်ႈၶၢဝ်းၾူၼ်ႁႂ်ႈၼႆၼႃႇ။ မႃးထႅင်ႈၶႃႈ။ မႂ်ႇသုင်ၶႃႈ ၸၢင်ႉၼႆႉ ပေႃးၶဝ်ၸႂ်လမ်မႃး လီၵူဝ်ၼႃႇၼႆၶႃႈဝႃႈ။ မိူဝ်ႈပၢၼ်ၸဝ်ႈၶူးမေႃလူင် ၸဝ်ႈဢမၢတ်ႈလူင်မိူင်းၼွင် ဢၼ်ၶုမ်ပႃႇႁဵဝ်ႈ မီးတီႈဝဵင်းၵျွၵ်ႉမႄးသေ ၼပ်ႉယမ်ႁဵတ်းပွႆးယူႇၵူႈပီပီၼႆႉ မိူဝ်ႈမၼ်းတိုၵ်ႉမီးဢသၢၵ်ႈယူႇမိူင်းၵူၼ်းၼၼ်ႉ တင်းလုၵ်ႈၼွင်ႉမၼ်းၸဝ်ႈသေၵေႃႈ ဢွၵ်ႇၶၢဝ်းတၢင်းႁွတ်ႈၼႂ်းထိူၼ်ႇ ထူပ်းၺႃးၸၢင်ႉသေ ၶဝ်ၶျွင်းႁၼ်ၸၢင်ႉယဝ်ႉ ဢွၼ်ၵၼ်ၶိုၼ်ႈတူၼ်ႈမႆႉလူင် ပႅပ်ႉဝႆႉၵေႃႉတူၼ်ႈတူၼ်ႈသေၵေႃႈ လုၵ်ႈၼွင်ႉၸဝ်ႈယူႇၼိူဝ်သုင် မုင်ႈႁၼ်ၸၢင်ႉပႆၵႂႃႇ ၽၢႆႇသြႃႇမၼ်းသေၵေႃႈ မႆႈၸႂ်လႄႈ ၽိဝ်လူမ်းပၼ်ၾၢင်ႉသြႃႇမၼ်း ၸၢင်ႉလႆႈငိၼ်းလႄႈ ဢွၵ်ႇတေႃးသ ၶဝ်ႇၶွၼ်းတူၼ်ႈမႆႉလူင် လူမ်ႉသေၵေႃႈ ဢဝ်ငူင်းမၼ်းၼႆႉ သွႆႇတူဝ်ၵူၼ်းၼၼ်ႉ ၶိုၼ်ႈလူင်း ဢမ်ႇႁူႉပဵၼ်လၢႆၵမ်း တူဝ်ၵူၼ်းသမ်ႉပေႃးယွၵ်းလွၵ်ႈၵႂႃႇၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ ၸၢင်ႉၼႆႉ ၶဝ်တွင်းၵတိၼႃႇ ပေႃးၸဝ်ႈမၼ်းလၢတ်ႈဝႃႈ တေၵႂႃႇလၢႆဝၼ်းၼႆ ပေႃးမၼ်းဢမ်ႇလိူဝ်ၼႆၵေႃႈ ဢမ်ႇလႆႈယဝ်ႉ ၸႂ်လမ်ယဝ်ႉၼႆၶႃႈဝႃႈ။ လွင်ႈမၼ်းၸႂ်တႄႉ ၸွင်ႇမၼ်းၸႂ်တႄႉ ၸွင်ႇယၢမ်ႈငိၼ်းၶႃႈၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈၼႃႇ တီႈတႅမ်ႈႁႅဝ်ၵေႃႈ ၶႆႈၼႄမႃးၼႆၶႃႈၼေႃႈ။ ၶႃႈႁဝ်းဢၢၼ်ႇယဝ်ႉၼႆၵေႃႈ ၼႂ်းတႃၼႆႉ ႁၼ်လူင်ၸူမ်း ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈယိၼ်းၸူမ်းယႂ်ႇၼမ်တႄႉၶႃႈ တီႈဢုပ်ႇဢူဝ်းလၢတ်ႈၼႄၵၼ်မႃးၸိူင်ႉၼႆၶႃႈၼေႃႈ။ တွင်ႈတၵ်ႉၵၼ် ၶႃႈတႄႉၵေႃႈ ဢမ်ႇယၢမ်ႈငိၼ်းၵူၺ်းၶႃႈ။ ႁဝ်းလႆႈငိၼ်းပီႈႁဝ်းတႅမ်ႈၼႄမႃးၼႆၵူၺ်းၼႆၶႃႈၼႃႇ။ ယိၼ်းၸူမ်းတီႈၸွႆႈသျႄးၼႄၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၸၢင်ႉၼႆႉ ၶဝ်တွင်းၵတိၼႃႇၼႆၼေႃႈ။ ပေႃးဝႃႈၸဝ်ႈမၼ်းလၢတ်ႈဝႃႈ တေၵႂႃႇလၢႆဝၼ်းၼႆ ပေႃးဝၼ်းမၼ်းလိူဝ်ၼႆၵေႃႈ ဢမ်ႇလႆႈယဝ်ႉ ၸႂ်လမ်ယဝ်ႉၼႆ။ လွင်ႈၵတိၼႆႉၵေႃႈ လမ်ႇလွင်ႈၶႃႈၼႃႇ။ ၵူၼ်းႁဝ်းၶႃႈၵေႃႈ မိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၵတိၼႆ မၼ်းၵေႃႈလီၼႃႇၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းလၢတ်ႈၸိူင်ႉႁိုဝ် ႁဝ်းၵေႃႈႁဵတ်းၸိူင်ႉၼႆၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉ ႁဝ်းလၢတ်ႈဝႃႈ ႁဝ်းတေႁဵတ်းၸိူင်ႉၼၼ်ၸိူင်ႉၼႆ ယဝ်ႉၵေႃႈ ႁဝ်းလႆႈပိုၼ်ၽၢဝ်ႇ ႁဝ်းတေႁဵတ်းၸိူင်ႉၼၼ်ၸိူင်ႉၼႆ ႁႅဝ်ၵေႃႈ ႁဝ်းၶႃႈႁဵတ်းၸွမ်းၼႆ မၼ်းၵေႃႈပွင်ႇဝႃႈ ႁဝ်းမီးၵတိၼႆၶႃႈၼေႃႈ။ လွင်ႈၼႆႉၵေႃႈ ပဵၼ်လွင်ႈတီႈလီသူၼ်ၸႂ်ၼႆၶႃႈၼေႃႈ။ လွင်ႈၵတိဢၼ်ဝႃႈၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ ပေႃးႁဵတ်းဝၼ်းဝၼ်း တေႁႃၶေႃႈမုၼ်းႁႅဝ်ၵေႃႈ မႃးဢုပ်ႇမႃးလၢတ်ႈ မႃးၶႆႈမႃးသျႄးၼႄၼႆၶႃႈ။ ႁဵတ်းသင်ၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၵေႃႈဢမ်ႇႁူႉ ၵူၼ်းမၢင်ၵေႃႉၼႆႉၶႃႈၼႃႇ ၶဝ်လၢတ်ႈယဝ်ႉ ၶဝ်ၵေႃႈဢမ်ႇႁဵတ်းၸွမ်းၸိူင်ႉၼႆ။ မိူၼ်ၸိူင်ႉဝႃႈ မိူဝ်ႈလၢတ်ႈတႄႉၵေႃႈ လၢတ်ႈပဵၼ်တႄႉပဵၼ်တိူဝ်ႉၶႃႈၼႃႇ ၽိူဝ်ႇထႅင်ႈဝၼ်းမႃးၵေႃႈ ပဵၼ်ထႅင်ႈမဵဝ်းၼႆ ၸိူင်ႉၼႆ။ ယဝ်ႉၵေႃႈ မၢင်ၵေႃႉၼႆႉ ထိုင်ၶၼ်ႈတီႈ မိူၼ်ၼင်ႇဝႃႈ ပိုၼ်ၽၢဝ်ႇထိုင်ၵူၼ်းတင်းၼမ်ႁႂ်ႈၼႆၵေႃႈမီးၼေႃႈ။ ၵူၺ်းၵႃႈ ပိုၼ်ၽၢဝ်ႇၵႂႃႇ ဢမ်ႇႁဵတ်းၸွမ်းႁႂ်ႈၼႆၵေႃႈမီးဢႃႇ။ ၵူၺ်းၼႃႇ သုၼ်ႇတူဝ်ၶႃႈၼႃႇ ၶႃႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ ဢမ်ႇဝႃႈႁဝ်းၶႃႈတေပဵၼ် ၵူၼ်းယိင်းၵူၼ်းၸၢႆး ပဵၼ်လုၵ်ႈဢွၼ်ႇၵူၼ်းလူင် ၵၢၼ်တီႈႁဝ်းၶႃႈဝႆႉၼၵ်း လွင်ႈၵတိၼႆႉၵေႃႈ လမ်ႇလွင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈလၢတ်ႈႁေ ႁဵတ်းၸွမ်းၵတိႁဝ်းၼႆ မၼ်းတေႁဵတ်းႁႂ်ႈၵႂၢမ်းယမ်ၵႂၢမ်းၵႃႈၶႃႈၼေႃႈ။ ပေႃးဝႃႈၵူၼ်းမၢင်ၵေႃႉၼႆႉ လၢတ်ႈယဝ်ႉဢမ်ႇႁဵတ်း လၢတ်ႈယဝ်ႉဢမ်ႇႁဵတ်း သီႇႁႃႈပွၵ်ႈ ထိုင်သီႇႁႃႈပွၵ်ႈၼေႃႈ သွင်သၢမ်ပွၵ်ႈၼႆႉ ပိူၼ်ႈၵေႃႈဢမ်ႇၶႂ်ႈယုမ်ႇဢဝ်ၶႃႈၼႃႇ လၢတ်ႈထၢင်ႇမႃး ပိူၼ်ႈၵေႃႈဢမ်ႇယုမ်ႇဢဝ် ႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈဢၼ် ႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ သူင်ႇၶေႃႈၵႂၢမ်းမႃး တွင်ႈတၵ်ႉၵၼ်မႃးၼႆၼေႃႈ။ သၢႆငၢႆငဝ်းလၢႆး ၼႂ်းဝၼ်းမိူဝ်ႈၼႆႉ မီးၸိူင်ႉႁိုဝ်ၸိူင်ႉႁိုဝ်ၽွင်ႈၼႆၼေႃႈ ၵမ်းမႃးၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၵႂႃႇၼႆၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။